မႂ်ႇသုင်ၶႃႈ မႃးၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 24 ၶႃႈ လိူၼ်ထူၼ်ႈ 3 2025။ တႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶႃႈ။ ႁူဝ်ၶၢဝ်ႇထီႉၼိုင်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တီႉၺွပ်းၸုမ်းၶႄႇၸႃးၽႅၼ်ႉ ဢၼ်ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး တီႈဝဵင်းမိူင်းသူႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းၶၢင် KIA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝဵင်းဝၢၼ်ႈမေႃႇ လႄႈ မြစ်ႉၸိၼႃး။ ႁူဝ်ၶေႃႈၶၢဝ်ႇထီႉသၢမ် ဝၼ်းမိူဝ်ႈၼႆႉ ၸုမ်းသိုၵ်းလွႆ TNLA လႆႈဝႅတ်ႉလွမ်ႉတီႉၺွပ်း ၸွၵ်းၸုမ်းသိုၵ်းလွႆ ၸုမ်းသိုၵ်းၶၢင် KIA ၶႃႈ ပီႈၼွင်ႉၶႃႈ။ သိုၵ်းလွႆၶဝ် လႆႈၸွမ်းႁႃ ဝႅတ်ႉလွမ်ႉတီႉၺွပ်း သိုၵ်းၶၢင် KIA ထႅင်ႈ ၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးၶူဝ်းၶဵဝ် မိူဝ်ႈသွင်သၢမ်ဝၼ်းပူၼ်ႉမႃး လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇၵပ်းလွင်ႈၸုမ်းၶႄႇပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ဢမ်ႇၼၼ် ၸုမ်းၸႃးၽႅၼ်ႉ လၢတ်ႈဝႃႈ ဢမ်ႇဝႃႈၵူၼ်းသိုၵ်းႁႃႉ ၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ တေဢမ်ႇလႆႈၵဵဝ်ႇၶွင်ႈၸွမ်း ၸုမ်းၶႄႇၸႃးၽႅၼ်ႉ ဢၼ်ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး။ သင်ၽႂ်ၵဵဝ်ႇၶွင်ႈၼႆ တေပၼ်တၢမ်ႇတၢင်းၽိတ်းၵႂႃႇၼၵ်းၼႃ။ ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၵူၼ်းမိူင်း သင်ၽႂ်ၶဝ်ႈၵဵဝ်ႇၶွင်ႈၸွမ်း ၸုမ်းၶႄႇပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ဢမ်ႇၼၼ် ၸုမ်းၶႄႇၸႃးၽႅၼ်ႉၶႃႈ ပီႈၼွင်ႉၶႃႈ။ သွင်သၢမ်ဝၼ်းပူၼ်ႉမႃးၵူၺ်း မိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ဝၼ်းထီႉ 24 ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP တီႈဝဵင်းမိူင်းသူႈ ယွၼ်ႉဝႃႈယူႇတီႈငဝ်ႈၸိုင်ႈ ၵွပ်ႈဝႃႈ ယူႇၸမ်ငဝ်ႈၸိုင်ႈဝၢၼ်ႈႁႆး SSPP ဝဵင်းမိူင်းသူႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP လႆႈၶဝ်ႈတီႉၺွပ်းၸွၵ်း ၸုမ်းၶႄႇၸႃးၽႅၼ်ႉ လၢႆသိပ်းၵေႃႉၶႃႈ ပီႈၼွင်ႉၶႃႈ၊ 50 ထိုင် 60 ၵေႃႉ တီႉၺွပ်းၸွၵ်းၸုမ်းၶႄႇၸႃးၽႅၼ်ႉ ယဝ်ႉၵေႃႈ သိမ်းလႆႈပႃးၶိူင်ႈၶွမ်ႇပိဝ်ႇတႃႇ လႄႈ ၾူၼ်းထႅင်ႈတင်းၼမ်။ ဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လၢတ်ႈတႄႉႁဵတ်းတႄႉမိူၼ်ၵၼ်ၶႃႈ ပီႈၼွင်ႉၶႃႈ။ လၢႆဝၼ်းပူၼ်ႉမႃး သွင်သၢမ်ဝၼ်းၼၼ်ႉ ၶဝ်လၢတ်ႈဝႃႈ ဢမ်ႇပၼ်ၵူၼ်းမိူင်းလႄႈၵူၼ်းသိုၵ်းၵဵဝ်ႇၶွင်ႈ။ ဝၼ်းမိူဝ်ႈၼႆႉ ၶဝ်ၶဝ်ႈတီႉၺွပ်းၸွၵ်း ၸုမ်းၶႄႇၸႃးၽႅၼ်ႉ ဢၼ်ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ဢၼ်မႃးမီးဝႆႉယူႇတီႈဝဵင်းမိူင်းသူႈ တီႉၺွပ်းလႆႈ 50 ထိုင် 60 ၵေႃႉ ၶိူင်ႈၶွမ်ႇပိဝ်ႇတႃႇလႄႈ ၾူၼ်းထႅင်ႈတင်းၼမ်။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တေၽဵဝ်ႈမွတ်ႇၸုမ်းၶႄႇၸႃးၽႅၼ်ႉ ဢၼ်ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၵေႃႈၸၢင်ႈပဵၼ်လႆႈမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ႁဝ်းၶႃႈ ပိုတ်ႇသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ၶႃႈ။ ၸုမ်းၶႄႇၸႃးၽႅၼ်ႉၼၼ်ႉ လီၵူဝ်လိူဝ်ၸုမ်းၵေႃႇၵၢၼ်ႁၢႆႉထႅင်ႈၶႃႈ ပီႈၼွင်ႉၶႃႈ။ ယွၼ်ႉၶဝ်ၵဵဝ်ႇပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၵူၼ်းၸၢင်ႈတူၵ်းပဵၼ်ၵူၼ်းဢၼ်ၶဝ်ပႅတ်ႉလႅၼ်ဢဝ်ငိုၼ်းပိူၼ်ႈၵႂႃႇ တေလႆႈဝႃႈၼမ်တႄႉတႄႉၶႃႈ ပီႈၼွင်ႉၶႃႈ။ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉ ဝႃႈတေပဵၼ်တီႈမိူင်းထႆး မိူင်းတႆး မိူင်းၶႄႇ မိူင်းမၢၼ်ႈ မိူင်းလႂ်သေဢမ်ႇဝႃႈ သင်ယုမ်ႇၵႂၢမ်း ၸုမ်းၶႄႇပႅတ်ႉလႅၼ်ၵိၼ်ငိုၼ်း ၶဝ်ၸၢင်ႈလွတ်ႈလႅၼ်ဢဝ်ငိုၼ်းပိူၼ်ႈၵႂႃႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ မိူင်းလႂ်သေဢမ်ႇဝႃႈ ပိူၼ်ႈႁၼ်ဝႃႈ ၸုမ်းၶႄႇၸႃးၽႅၼ်ႉၼၼ်ႉ ပဵၼ်ၸုမ်းတီႈဢၼ်လီၵူဝ်ၶႃႈ ပီႈၼွင်ႉၶႃႈ။ ထုၵ်ႇလီလႆႈၽဵဝ်ႈမွတ်ႇလႄႈ ၵႂၢတ်ႇလၢင်ႉပႅတ်ႈၶႃႈ။ ၼႆႉၵေႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တႄႉတီႉၺွပ်းယဝ်ႉၶႃႈ ၼႂ်းမိူင်းသၼ်လွႆၸိုင်ႈတႆး တီႈဝဵင်းမိူင်းသူႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇၼႃႈၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ပၢင်တိုၵ်းတီႈဝဵင်းဝၢၼ်ႈမေႃႇလႄႈ မြစ်ႉၸိၼႃး ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် လႆႈႁႅၼ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၶလယ 47 ၸမ်ၵၼ်တင်း ၸၵၶ မၢႆထီႉ 21 တီႈဝဵင်းဝၢၼ်ႈမေႃႇ လႄႈ ဝဵင်းမြစ်ႉၸိၼႃးၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် လႆႈႁႅၼ်းသိုၵ်းၶဝ်ႈလေႃႇတိုၵ်း မီးၽႅၼ်ၵၢၼ် တႃႇတေၶဝ်ႈၶုပ်ႉသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်ပဵၼ်တပ်ႉလူင် ၸၵၶ မၢႆထီႉ 21 ဢၼ်ပၵ်းသဝ်းဝႆႉယူႇတီႈ ဝဵင်းဝၢၼ်ႈမေႃႇ လႄႈ မြစ်ႉၸိၼႃး သွင်ဢွင်ႈတီႈ။ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် လႆႈပိတ်ႉ လႆႈဝႅတ်ႉလွမ်ႉ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈဢဝ်ဝႆႉ။ ယၢမ်းလဵဝ် သိုၵ်းမၢၼ်ႈ ဢမ်ႇၶႂ်ႈယွမ်းသုမ်းလႄႈ လႆႈဢဝ်ႁိူဝ်းမိၼ် တၢင်ႇယၵ်ႉၶႃႈ။ ၶွင်ၵိၼ်ယမ်ႉလႄႈ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း မႃးလူင်းပၼ် ၸုမ်းသိုၵ်းမၢၼ်ႈ ၸၵ်ႉၶ မၢႆထီႉ 21 လႄႈ ၸၵ်ႉၶ မၢႆထီႉ 47 ၶႃႈ ပီႈၼွင်ႉၶႃႈ။ ဢၼ်ပၵ်းသဝ်းဝႆႉယူႇတီႈ ဝဵင်းဝၢၼ်ႈမေႃႇ လႄႈ ဝဵင်းမြစ်ႉၸီးၼႃး။ ပၢင်တိုၵ်းလႆႈပဵၼ်ႁၢဝ်ႈႁႅင်းၶႃႈ။ ၸုမ်းသိုၵ်းၶၢင် KIA လႆႈၸႂ်ႉၵွင်ႈလူင် 120 ႁႃႈ 81 မမ 82 RPG ၵွင်ႈၸၢၵ်ႈ 54 လူၺ်ႈၼူတ်ႈပၼ်ၸုမ်းသိုၵ်းမၢၼ်ႈၶႃႈ။ ႁဵတ်းႁႂ်ႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းတင်းသွင်ၽၢႆႇ။ ၸုမ်းသိုၵ်းမၢၼ်ႈၵေႃႈ ၸႂ်ႉၵွင်ႈလူင် ပိုတ်းယိုဝ်းတွပ်ႇတူဝ်ႈ ၸုမ်းသိုၵ်းၶၢင် KIA မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပၢင်တိုၵ်းတီႈမိူင်းၶၢင်ၼၼ်ႉ ပဵၼ်ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းမွင်ႇမၢၼ်ႈ လႄႈ ၸုမ်းသိုၵ်းၶၢင် KIA ၽူႈၶၢၼ်ပၢၵ်ႇၶွင်ၸုမ်းသိုၵ်းၶၢင် KIA ၸဝ်ႈသိုၵ်းလူင်ၼေႃႇပူႇ လၢတ်ႈဝႃႈ ၼႂ်းမိူင်းၶၢင်ၼၼ်ႉ တေဢမ်ႇလႆႈမီးသိုၵ်းမၢၼ်ႈမႃးပၵ်းသဝ်းယူႇဝႆႉ။ သိုၵ်းၶၢင် KIA လႆႈႁူမ်ႈမိုဝ်းၵၼ်တင်း လူင်ပွင်ၸိုင်ႈၸူဝ်ႈၶၢဝ်း ႁိုဝ်ဝႃႈ NUG ၶႃႈ ပီႈၼွင်ႉၶႃႈ။ လူင်ပွင်ၸိုင်ႈၵဝ်ႇသိုၵ်းမၢၼ်ႈ ၶဝ်ၶတ်းၸႂ်တႃႇတေၽဵဝ်ႈမွတ်ႇ လိုပ်ႈတိုၵ်းပႅတ်ႈၸုမ်းသိုၵ်းဢၢႆႈမွင်ႇမၢၼ်ႈ ယၢၼ်ႇၵုင်ႇ ႁႂ်ႈမူတ်းႁႂ်ႈႁၢႆၵႂႃႇတီႈမိူင်းၶၢင် ၽၢႆႇၼႂ်းပီ 2025 ၼႆႉ တေလိုပ်ႈတိုၵ်းႁႂ်ႈမူတ်းႁႂ်ႈႁၢႆၵႂႃႇ မိူၼ်ၼင်ႇၼႂ်းၼႃႈလိၼ်မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝႃႈၼႆ။ သိုၵ်းၶၢင်တေႁဵတ်းလႆႈဢမ်ႇလႆႈ ယူႇတီႈၼမ်ႉၵတ်ႉၶႃႈ ပီႈၼွင်ႉၶႃႈ။ လူင်ပွင်ၸိုင်ႈၸူဝ်ႈၶၢဝ်း NUG တေထုၵ်ႇပၼ်မၢၵ်ႇမိုဝ်ႉၸိုၼ်းယၢမ်း ၶိူင်ႈယိပ်းၵွင်ႈၵၢင်ႇ တဵမ်တီႈယဝ်ႉၵေႃႈ တဵမ်ထူၼ်ႈယူႇႁႃႉ။ ၵူၼ်းသိုၵ်းၶွင် NUG PDF သမ်ႉၸွင်ႇတေၶဝ်ႈမႃးၽိူမ်ႉထႅမ်ႁႅင်းသိုၵ်း ပၼ်တီႈၼႂ်းမိူင်းၶၢင်လႆႈတဵမ်တီႈယဝ်ႉၵေႃႈ တဵမ်ထူၼ်ႈ။ ဢၼ်ၼႆႉဝႃႈၵၼ်ထႅင်ႈၵမ်းၼိုင်ႈၶႃႈ။ ၵူၺ်း မိူဝ်ႈဝႃးမႃးထိုင်မိူဝ်ႈၼႆႉ 23 ထိုင် 24 လႆႈၼူတ်ႈၵၼ်ၵျၢမ်းဝႆႉၶႃႈ။ တႄႉႁဵတ်းတႄႉၶႃႈ ပီႈၼွင်ႉၶႃႈ။ မိူၼ်ၼင်ႇ သိုၵ်းၶၢင် KIA ၶဝ်လႆႈယၢမ်ႈဢွၵ်ႇမႃးတႅမ်ႈၶၢဝ်ႇ ၵၢဝ်ႇၼႄတပ်ႉသိုၵ်းတႆးႁဝ်း ၶူဝ်းၶဵဝ်လႄႈၶူဝ်းလၢႆး ၶဝ်လၢတ်ႈဝႃႈ ဢမ်ႇၸွႆႈၵၼ်တိုၵ်းတေႃးမၢၼ်ႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶဝ်တႄႉ တိုၵ်းယဝ်ႉၶႃႈ ပီႈၼွင်ႉၶႃႈ။ တိုၵ်းယဝ်ႉၵေႃႈ တိုၵ်းထႅင်ႈ ၼင်ႇႁိုဝ်တေလႆႈမႃးလွင်ႈလွတ်ႈလႅဝ်းၵွၼ်းၶေႃ ဢဝ်တိူဝ်ႉတၢင်းလီ။ ယွၼ်ႉဝႃႈ သိုၵ်းမၢၼ်ႈ ႁႅင်းသိုၵ်းဢွၼ်ႇဢွၼ်ႇ တႃႇတေၽိူမ်ႉထႅမ်ႁႅင်းသိုၵ်း ၼႂ်းပိုၼ်ႉတီႈၵေႃႈ ဢမ်ႇမီးၶႃႈ။ ဝၼ်းမိူဝ်ႈၼႆႉ တီႈမိူင်းၶၢင်ၵေႃႈ မိူၼ်ၵၼ် ဢၼ်ပဵၼ်ပၢင်တိုၵ်းယူႇယၢမ်းလဵဝ် ၼႂ်းဝဵင်းမြစ်ႉၸီးၼႃး လႄႈ ဝဵင်းမၢၼ်ႈမေႃႇၼၼ်ႉ သိုၵ်းမၢၼ်ႈ ဢမ်ႇၶဝ်ႈၽိူမ်ႉထႅမ်ႁႅင်းသိုၵ်း ၼႂ်းပိုၼ်ႉတီႈလႆႈ။ လႆႈၸႂ်ႉႁိူဝ်းမိၼ်သူင်ႇယႃႈၶႃႈ ၶွင်ၵိၼ်ယမ်ႉ လႄႈ တင်းၶိူင်ႈယိပ်းၵွင်ႈၵၢင်ႇ ၵႃႈၼၼ်ႉၵူၺ်း။ ပေႃးသိုၵ်းၶၢင်ၶဝ် မႅတ်ႉလွမ်ႉၶၢဝ်းႁိုင်တႄႉ သိုၵ်းမၢၼ်ႈတေၸၢင်ႈတူၵ်းသုမ်း။ ၵူၼ်းသိုၵ်းတီႈယူႇၼႃႈသိုၵ်းၵေႃႈ ႁႅင်းၸႂ်တူၵ်းၶႃႈ ယွၼ်ႉဢမ်ႇမီးႁႅင်းသိုၵ်းမႃးၽိူမ်ႉထႅမ်လႆႈလႄႈ သိုၵ်းမၢၼ်ႈၸၢင်ႈတေၶျႃႉၶိူင်ႈယိပ်းၵွင်ႈၵၢင်ႇ တႃႇတေပွၵ်ႈမိူဝ်းၶိုၼ်း ယၢၼ်ႇၵုင်ႇလႄႈ ၼေႇပျီႇတေႃႇၶႃႈ။ ၶဝ်ဢမ်ႇၶႂ်ႈပဵၼ်ၽီပႂ်ႉပႃႇ ဢမ်ႇၶႂ်ႈပဵၼ်ပုၺ် ဢမ်ႇၶႂ်ႈပဵၼ်မႄႈဢေႃးၸႃႇ တီႈမိူင်းၶၢင်။ ၶဝ်တေႁႃလွၵ်းလၢႆး တႃႇတေၶျႃႉၵွင်ႈသေလႄႈ ပွၵ်ႈၶိုၼ်းႁိူၼ်းၶႃႈ။ ၼႆႉၵေႃႈပဵၼ်ငဝ်းလၢႆး ပၢင်တိုၵ်းတီႈဝဵင်းဝၢၼ်ႈမေႃႇ လႄႈ မိူင်းမြစ်ႉၸီးၼႃး သိုၵ်းၶၢင် KIA လႄႈ ၸုမ်းသိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ ပီႈၼွင်ႉၶႃႈ။ သိုပ်ႇသေၼႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ပၢင်တိုၵ်း တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ပၢင်တိုၵ်းတႄႉတႄႉတႄႉ ယဵၼ်ၵႂႃႇယဝ်ႉၶႃႈ ပီႈၼွင်ႉၶႃႈ။ ၵူၺ်းပဵၼ်ပၢင်တိုၵ်း လိုပ်ႈတိုၵ်းလိုပ်ႈႁေႃႈၵၼ် မုၵ်ႉၸုမ်းမူၺ်းလီပွတ်းႁွင်ႇ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆ TNLA ၼၼ်ႉ ၶဝ်ၶႃႈၵႄႇလိုပ်ႈလမ်း ၸုမ်းသိုၵ်းၶၢင် KIA ဢၼ်ယၢမ်ႈပဵၼ်ပီႈဢၢႆႈလူင်ၶဝ် ယၢမ်ႈပဵၼ်ႁူဝ်ၼႃႈမုၵ်ႉၸုမ်း FPNCC ယၢမ်ႈၽိုၵ်းသိုၵ်းပၼ်ၶဝ် ၶဝ်ၵေႃႈဢမ်ႇဝႆႉၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းလွႆ TNLA ၼၼ်ႉ ပဵၼ်ၸုမ်းသိုၵ်းတီႈၶႃႈၵႄႇ ပဵၼ်ၸုမ်းသိုၵ်းတီႈဢၼ် ပိူဝ်ႈၵူၼ်းထႆးႁွင်ႉဝႃႈၵေႃႈ ၵူၼ်းထရယုတ်ႉၶႃႈ ပီႈၼွင်ႉၶႃႈ။ ႁၵ်းလင် ၵူၼ်းဢၼ်တီႈယၢမ်ႈၸွႆႈထႅမ်ၶဝ် ဢမ်ႇဝႃႈတေပဵၼ်ၸုမ်းသိုၵ်းၶၢင် KIA ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ပဵၼ်ၸဝ်ႈၶွင်ၽႅၼ်ႇလိၼ်ၸိုင်ႈတႆး ၶဝ်ၵေႃႈလိုပ်ႈလမ်း တီႉၺွပ်းၸွၵ်းသႂ်ႇလူတ်ႉသႂ်ႇၵႃး တီႈဝဵင်းၼမ်ႉၶမ်း။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၵေႃႈ ယၢမ်ႈၺႃးၵိၼ်မႃးယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ၸုမ်းသိုၵ်း TNLA ၼၼ်ႉ ပဵၼ်ၵူၼ်းတီႈႁၵ်းလင်တႆးၵေႃႉ ဢမ်ႇၼၼ် ၵူၼ်းထရယုတ်ႉၶႃႈ ပီႈၼွင်ႉၶႃႈ။ ႁဵတ်းလႆႈၵူႈမဵဝ်း ၼင်ႇႁိုဝ်တူဝ်ၸဝ်ႈၵဝ်ႇ တေမီးဢႃႇၼႃႇဢမ်းၼၢတ်ႈၶႃႈ ပီႈၼွင်ႉၶႃႈ။ ပၢင်ႁူပ်ႉထူပ်းတီႈဝဵင်းၶုၼ်ႇမိင်း မိူင်းၶႄႇၼၼ်ႉ သိုၵ်းလွႆ TNLA လၢတ်ႈဝႃႈ ၶဝ်ၵုမ်းၵမ်ဝႆႉ 12 ၸႄႈဝဵင်း ယွၼ်းၵႂႃႇတီႈသိုၵ်းမၢၼ်ႈၶႃႈ ပီႈၼွင်ႉၶႃႈ။ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ မိူဝ်ႈလိူၼ်ပူၼ်ႉမႃးၼႆႉၶႃႈ ပီႈၼွင်ႉၶႃႈ။ ၵူၺ်းၽၢႆႇတၢင်းသိုၵ်းမၢၼ်ႈတႄႉၵေႃႈ ဢမ်ႇလႆႈတုမ်ႉတွပ်ႇသင် ယွၼ်ႉသိုၵ်းမၢၼ်ႈ လႆႈပိုင်ႈဢိင်ဢဝ် ပိူင်ငဝ်ႈပိုင်းမိူင်း 2008 မၵ်းမၼ်ႈဝႆႉ ၼႃႈတီႈသိုၵ်းလွႆၼၼ်ႉ ပဵၼ်တီႈၼမ်ႉသၼ်ႇလႄႈ မၢၼ်ႈတူင်ႇၵူၺ်း။ ၼွၵ်ႈလိူဝ်သေၼၼ်ႉတႄႉ တေဢမ်ႇလႆႈၵႂႃႇသုၵ်ႉယုင်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၸုမ်းသိုၵ်းလွႆၶဝ် လႆႈၶတ်းၸႂ်လိုပ်ႈလမ်း ဢူၺ်းလီၶဝ် ပီႈယၢႆးၶဝ်ၵေႃႈဝႃႈၶႃႈ သိုၵ်းၶၢင် KIA သိုၵ်းလွႆ TNLA လႆႈႁႃတီႉၺွပ်း ၸွၵ်းဝႅတ်ႉလွမ်ႉ ၸုမ်းသိုၵ်းၶၢင် KIA ပေႃႉထုပ်ႉ ယၢမ်းဝႆႉၶႃႈ ပီႈၼွင်ႉၶႃႈ။ ႁဵတ်းႁႂ်ႈသိုၵ်းၶၢင် လႆႈၸဵပ်း လႆႈလိူတ်ႈတူၵ်းယၢင်ဢွၵ်ႇမိူၼ်ၵၼ်ၶႃႈ တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝဵင်းၵူတ်ႉၶၢႆၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ သိုၵ်းလွႆ TNLA ဢဝ်တိူဝ်ႉတၢင်းလီ ယွၼ်ႉၶၢင်ပိုတ်ႇပၢင်တိုၵ်းၸူးသိုၵ်းမၢၼ်ႈယူႇလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မႃးပိုတ်ႇပၢင်တိုၵ်းၸူး ၸုမ်းသိုၵ်းလွႆ TNLA လႆႈလႄႈ ၶဝ်လႆႈႁႃတီႉၺွပ်းၸွၵ်း ၸုမ်းသိုၵ်းၶၢင် KIA ထႅင်ႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ မီးယူႇမွၵ်ႈ 30 ထိုင် 40 ၵေႃႉ တီႈၶဝ်ၶဝ်ႈဝႅတ်ႉလွမ်ႉ တီႉၺွပ်းၸွၵ်း ၸုမ်းသိုၵ်းၶၢင် KIA တီႈဝဵင်းၵူတ်ႉၶၢႆ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဢၼ်ၼႆႉပွင်ႇဝႃႈ ၸုမ်းသိုၵ်းလွႆ TNLA ၶဝ်ၼၼ်ႉ ဝၢင်းၽႅၼ်မႃး ပဵၼ်ၶၵ်ႉပဵၼ်တွၼ်ႈ ပဵၼ်ဢၼ် ၶဝ်မီးၽႅၼ်ၵၢၼ် ၶဝ်ၼၼ်ႉတႅၵ်ႇလႅင်းၶႃႈ ပီႈၼွင်ႉၶႃႈ။ ပိူၼ်ႈဝၢင်းၽႅၼ်တၢင်းလႅၵ်ႈၼၼ်ႉ လိုပ်ႈလမ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ယွၼ်ႉဝႃႈယူႇသဝ်းဝႆႉမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၶဝ်ယွၵ်ႇလႅၼ်လႄႈ လွၵ်ႇၸႂ်ႉၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢဝ်ၸုမ်းသိုၵ်းဝၢၼ်ႈႁႆး ၵၢႆႇၶူဝ်ၶဝ်ႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လၢတ်ႈဝႃႈပဵၼ်ဢူၺ်းၵေႃႉၵၼ် တေႁဵတ်းႁႂ်ႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇၼႃႈတီႈ ၸုမ်းသိုၵ်းဝႃႉပၢင်သၢင်း UWSA လႄႈ ဝဵင်းလဝ်ႉၵႆႇ ၶွင်ၸုမ်းသိုၵ်းၶႄႇၵူဝ်းၵၢင်ႉ။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၵေႃႈ ယုမ်ႇတႄႉ ထၢင်ႇဝႃႈမၼ်းမၢၼ်ႇမႅၼ်ႈတႄႉၶႃႈ ပီႈၼွင်ႉၶႃႈ။ မိူၼ်ၼင်ႇတီႈတႆးႁဝ်းၶႃႈ ပၢၼ်ၸဝ်ႈၾႃႉ သုမ်းၺၢၼ်ႇမၢၼ်ႈ လၢတ်ႈဝႃႈ တေယူႇႁူမ်ႈၸွမ်းၵၼ်သေလႄႈ ႁဵတ်းႁႂ်ႈမိူင်းႁူမ်ႈတုမ် ၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ ၽႂ်ၶႂ်ႈၽၢတ်ႇဢွၵ်ႇၵေႃႈလႆႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မၼ်းဢမ်ႇမိူၼ်ၼင်ႇတီႈၶဝ်လၢတ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဝႃႈတေပဵၼ်သိုၵ်းမၢၼ်ႈၵေႃႈ ယုမ်ႇၸႂ်ဢမ်ႇလႆႈ၊ TNLA ၵေႃႈမိူၼ်ၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးတႄႉၵေႃႈ ႁူႉတူဝ်ယဝ်ႉၶႃႈ ပီႈၼွင်ႉၶႃႈ ဝႃႈထုၵ်ႇသိုၵ်းလွႆ TNLA ၶဝ်လွၵ်ႇၸႂ်ႉ။ ၵူၺ်းဝၼ်းမိူဝ်ႈၼႆႉ သိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈတႄႉ ၶဝ်ပႆႇလိုပ်ႈၶႃႈ ပီႈၼွင်ႉၶႃႈ။ ၶဝ်လိုပ်ႈပီႈဢၢႆႈၶဝ် ၸုမ်းသိုၵ်းၶၢင် KIA ႁႃတီႉၺွပ်းၸွၵ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ သူင်ႇၵႃးပေႃႇတႅၵ်ႉ သူင်ႇပွၵ်ႈၶိုၼ်းတီႈမိူင်းၶၢင်။ ဝၼ်းမိူဝ်ႈၼႆႉၵေႃႈ ၶႂ်ႈၽၢၵ်ႇထိုင် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈၼၼ်ႉ ပဵၼ်လၢၼ်ႇသုတ်းထၢႆႉၵေႃႈဝႃႈ ပဵၼ်ၸုမ်းတူၵ်းလိုၼ်း တီႈၸုမ်းသိုၵ်းၶၢင် ၸုမ်းသိုၵ်းလွႆ TNLA ၶဝ်တေၽဵဝ်ႈမူၺ်ႉ ႁႃတီႉၺွပ်းၸွၵ်းၶႃႈ။ သင်ဢမ်ႇမီးၸုမ်းသိုၵ်းၶၢင် KIA ယဝ်ႉၵေႃႈ ဢမ်ႇၵိုတ်းၽႂ်ယဝ်ႉၶႃႈ ပီႈၼွင်ႉၶႃႈ။ ၵိုတ်းၸုမ်းလဵဝ်မူႇလဵဝ်ၵူၺ်း ၼၼ်ႉၵေႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ တေဢမ်ႇလွတ်ႈၶႃႈ။ ပေႃးဢမ်ႇယုမ်ႇၵေႃႈ ၵွႆးတူၺ်း တေလႆႈႁၼ်ၵၼ်ယူႇၶႃႈ။ ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၸုမ်းသိုၵ်းလွႆ TNLA တီႉၺွပ်းၸွၵ်းပီႈဢၢႆႈၶဝ်ထႅင်ႈၶႃႈ တီႈဝဵင်းၵူတ်ႉၶၢႆ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ လႆႈယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။